ဢၢႆႈၸွႆႉၼႆႉ မိုဝ်းသိုဝ်ႈၼႃႇၵူၺ်းၼႃႇ ပၢပ်ႇ။ ဢႃႈ လႃႈ ၸဵပ်းဢေႈ ၸွႆႉၼႆႉမႃး ၽႂ်မႃးပိုတ်ႉၵေႃႈၼႆဢေႈ။ ဢႃးလူဝ်း ၽႂ်လႆႈမႃး။ ဢၢႆႈၸွႆႉသမ်ႉ ၶိုင်လၵ်းလိင်း ပိုတ်ႉပိူၼ်ႈသေယဝ်ႉ ၶႂ်ႈၼႄတၢင်းၽိတ်းသႂ်ႇဢၢႆႈၵူမ်းၼၼ်ႉၵေႃႈ ဢၢႆႈၵူမ်းသမ်ႉ ႁူႉသင်မႂ်း ႁဵတ်းၵႅင်မႃးဢေႈ မႃးပိုတ်ႉ မၢၵ်ႇၵၢင်ႇၵွၼ်ႇၵႂႃႇတၢင်းတၢင်း ဢၢႆႈၸွႆႉတႄႉ ၶႂ်ႈၶိုင်ၼႄဢၢႆႈၵူမ်းႁႃႉ ဢမ်ႇပႆႇႁူႉတူဝ်မၼ်း ဢၢႆႈၵူမ်းၼႆႉဢႃႈ။ ဢၢႆႈ ၵႂႃႇပုၼ်ႉၼႃႈ ၵႂႃႇပုၼ်ႉၼႃႈ ၵႂႃႇလႃႈ ဢၢႆႈ လႃႈ ဢၢႆႈငိူဝ်ႈ ဢၢႆႈၵူမ်းၵေႃႈ ဢမ်ႇသူၼ်ၸႂ်သင် ပိုတ်ႉမၢၵ်ႇၵၢင်ႇၵႃႉ လဵၼ်ႈၵႂႃႇလဵၼ်ႈမႃးၼႆႁူဝ်း။ ဢၢႆႈၼႆႉ ဢဝ်ၼႆႉ ပိုတ်ႉၺႃးၵေႃႉႁူဝ်ၵေႃႈၼႆႉ မိူဝ်ႈၵႆႈၼႆႉၼႆႉ ၺႃးဢၢႆႈၵူမ်းၼႆႉၼႆႉ မႂ်းလႆႈၺႃးၵိၼ်ၶၼ်မႂ်းလႄႈ ဢၢႆႈဢိူၺ်း။ မဵဝ်းၵေႃႈ ဢမ်ႇၸႂ်ႈၼႆမေႃႈ ယူႇမႃးပိုတ်ႉၵၼ် ႁဵတ်းလဵၼ်ႈႁဵတ်းၼႆၼႆႉ ဢၢႆႈ မႂ်းမႃးပိုတ်ႉၵေႃႈၼႆႉ မၼ်းၵေႃႈလႆႈ တိၼ်ႁမ်ႉၶႃမႂ်း လူမ်ႉမႆႈလူး ဢၢႆႈ။ ဢၢႆႈၸွႆႉသမ်ႉ ၸူမ်းဝႃႈ ႁေး ႁၼ်ဢၢႆႈၵူမ်းၺႃးၵိၼ်ယဝ်ႉၵေႃႈ ၶူဝ်ပေႇၸႂ်ယဝ်ႉမၼ်း ယူႇယူႇမႃးပိုတ်ႉၵၼ်လႄႈၼႃႇ ပၢပ်ႈ ပၢပ်ႈ မႂ်းလႃႈ လူဝ်ႇမဵဝ်းၵေႃႈ ဢမ်ႇၸႂ်ႈမေႃႈ ၵေႃႈပဵၼ်သိုဝ်ႉသင်ၼႆ မႂ်းဢမ်ႇႁူႉၸႂ်ႉၼႆ ၵေႃႈသႂ်ႇၶူဝ်းလၢႆးၼႆ မႂ်းဢမ်ႇႁူႉၸႂ်ႉၼႆ သိုၵ်းသင်ၼႆ ဢၢႆႈၵူမ်း ဢၢႆႈၵူမ်းၼႆႉ ပႆႇႁူႉတူဝ်မၼ်းႁေ မၼ်းပဵၼ်သင်ၼႆၼႃႇ ယူႇမႃးပိတ်ႉၵၼ်ၼႆၼႆမႃး ဢၢႆႈၼႆႉ ၸဵပ်းပေႇၸႂ် ၸွႆႉသမ်ႉၶူဝ်ဝႆႉ ၶူဝ်ပေႇၸႂ်ယဝ်ႉ ဢၢႆႈၵူမ်းၶိုၼ်ႈမႃးႁၼ် ဝၢႆႇဝၢႆႇမႃး ဝၢႆႇၵႂႃႇႁၼ်ၺႃးသႂ်ႇၸွႆႉ ဢၢႆႈၸွႆႉသမ်ႉ ဢႃးလႃးဝူးမၼ်းဝႃႈၼႆ ဢႃးလူၺ်း ႁိုဝ်ၵေႃႈ မၼ်းပဵၼ်မႂ်းၼႆ ဢၢႆႈၸွႆႉ မႂ်းလႆႈၺႃးၵိၼ်ၶိုၼ်းယူႇ ၵမ်းၽႂ်ၵမ်းမၼ်း မႂ်းပႆႇတူၺ်းၼႃႇ ၵဝ်လႆႈၶိုင်ၵၢၼ်မႂ်းလႄႈ ဢၢႆႈၸွႆႉ မႂ်းလႆႈၺႃးၵိၼ်ၶိုၼ်းၵူၺ်း ႁိုဝ်ၵေႃႈ မၼ်းပဵၼ်မႂ်းၼႆ လႃႈလီႈႁဵတ်းတီႈၵဝ်ၼႆ ဝႃႈၼႆ ဢၢႆႈၸွႆႉၵေႃႈ ၶႂ်ႈၼွၼ်းၼႃႇယဝ်ႉဝႃႈ ႁေး ၵမ်းမႆႈၵဝ်တီႈၼင်ႈမႃးႁေ တီႈဢၼ်မႃးၼင်ႈလဵၼ်ႈယဝ်ႉယဝ်ႉ ၵမ်းမႆႈတႄႉ ဢႃးလူဝ်း မိူဝ်ႈၼႆႉတႄႉ ဢမ်ႇပႆႇၸၢင်ႈၵႂႃႇယဝ်ႉၽႂ်ႁေ ၼွၼ်းဝၼ်းၼႆႉၵမ်းၵႃႈ ဝႃႈၼႆ မၼ်းၼင်ႈႁေၵေႃႈ ႁေး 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 ၽူင်းၵေႃႈဢမ်ႇမီးတူၺ်းမေႃႈ လႄႈ ပီႈသၢင်ၶူဝ်းလၢႆးၼၼ်ႉၵေႃႈ ဢႃႇၵၢၼ်မၼ်းၼမ်ၼႃႇဝႃႈ ႁေး လုၵ်ႈၼွင်ႉမၼ်း ဢဝ်ဝီႇတီႇဢူဝ်ႇ ဢၼ်ၸၢၼ်ႈၶႅမ်ႉၶႅမ်ႉမႃးဝႆႉ ပၼ်ၼႆ ဢဝ်ဝႆႉၵႃႈၼၼ်ႉၼႃႇ ၼႆႉ ထွမ်ႇသႃႇ ဢုပ်ႇၽွင်ႈၼႆႉ ဢဝ်မႃးတႄႉ ဢႃႇ လႄႈ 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 ဝႆႉတႄႉ လဵၼ်ႈလႃႈ မိူဝ်ႈၽုၵ်ႈၼႆႉ ဝႃႈၼႆ။ ၽိူဝ်ႇၵမ်းၼၼ်ႉ ဢၢႆႈၵူမ်းၵေႃႈ ပႆမႃးတၢင်းၼႆႉ သမ်ႉမႃးႁၼ်ဢၢႆႈၸွႆႉ ၼွၼ်းလပ်းယူႇဝႃႈႁေး။ ဢႃးလူဝ်း ႁူႉယဝ်ႉ လွၵ်းလၢႆးမၼ်းၵေႃႈမႆႈတႄႉ ဢၢႆႈၸွႆႉၼႆႉ မႂ်းတေၺႃးၵိၼ်ၶိုၼ်းယဝ်ႉၵေႃႈမႆႈ ထိုင်ၵမ်းၵဝ်ယဝ်ႉမႂ်း ဝႃႈၼႆ။ ဢၢႆႈၵူမ်းၵေႃႈ ၶိုင်ၵၢၼ်ဢၢႆႈၸွႆႉယဝ်ႉႁေး တင်းၸိူဝ်းၵွၼ်ႇ သႂ်ႇမႃးၼႂ်းထူင်မၼ်းၼႆႉ ၸၼ်ဢွၵ်ႇမႃး ဢၢႆႈၸွႆႉ မႂ်းတေႁူႉၶီမႂ်းၵႃႈၵေႃႈမႆႈ ဝႃႈၼႆ။ မိူဝ်ႈၵႆႈမႂ်းႁဵတ်းႁင်းၵေႃႈ ဢမ်ႇၸႂ်ႈႁႃႉ ဢၢႆႈ ၵမ်းၽႂ်ၵမ်းမၼ်း ဝႃႈမႂ်းပႂ်ႉတူၺ်းဢဝ်လီလီလႄႈ ၵမ်းၼႆႉ ဝႃႈၼႆ။ ဢၢႆႈၵူမ်းၵေႃႈ ဢဝ်ၸိူၵ်ႈမၼ်းမႃး မတ်ႉသႂ်ႇၶွင်သၢမ်ၶၼ်း ပီႈသၢင်ႇၶူဝ်းလၢႆး ဢၢႆႈၸွႆႉတႄႉ ပႆႇႁူႉတူဝ် တိုၵ်ႉၼွၼ်းလပ်းယူႇႁေး။ ပီႈသၢင်ႇၼႆႉၵေႃႈ ဢုပ်ႇၽူင်းယူႇတိၵ်းတိၵ်းၼေႃႈ။ ဢႃးလူဝ်း ႁႃးတေမိူဝ်းလႄႇသြႃႇၼႆႉ သြႃႇတေသိုဝ်ႉယၢင်ႇလဵင်ႉႁႃႉဢေႈ ဝႃႈၼႆ။ ဢၢႆႈၵူမ်းသမ်ႉ လၵ်ႉဢဝ်ၶၢဝ်းယၢမ်းလီၼေႃႈ မၼ်းတေတွပ်ႇတႅၼ်းၶိုၼ်းဢၢႆႈၸွႆႉဝႃႈၼႆ။ ဢၢႆႈၸွႆႉၼႆႉ လႃႈလီႈႁဵတ်းတႄႉၵေႃႈ မေႃယူႇယူႇႁဵတ်းၼႆၼႆႉ ၵဝ်ၺႃးၵိၼ်ၶၼ်ယဝ်ႉမၼ်းၼႆႉ ၵမ်းၽႂ်ၵမ်းမၼ်း ၵမ်းမႂ်ႇတႄႉ မႂ်းတေၺႃးၵိၼ်ၶိုၼ်းယူႇၵႃႈ ဢၢႆႈၸွႆႉ ဝႃႈၼႆ။ ပီႈသၢင်ႇႁဝ်းၵေႃႈ ဢမ်ႇသူၼ်ၸႂ်ႁေ ဢုပ်ႇၽူင်းသေ ယၢႆႉႁူဝ်ၵႂႃႇၵႂႃႇမႃးမႃးလႄႈၼႆႉ ဢၢႆႈၵူမ်းၼႆႉ မႃးမတ်ႉသႂ်ႇတီႈၶူၼ်ဢၢႆႈၸွႆႉၼႆႉယဝ်ႉႁေ ၵမ်းမႂ်ႇတႄႉ ၼႆႉၵေႃႈ တိုၼ်းၺႃးၵိၼ်ယဝ်ႉၵၼ်ၼေႃႈ ဢၢႆႈၸွႆႉတႄႉ ၵမ်းမႂ်ႇတႄႉ ဢၢႆႈၵူမ်းၵေႃႈ မေႃၶိုင်ၼႆ မတ်ႉလွႆးလွႆးႁႂ်ႈၼႆမႂ်း ၵမ်းမႂ်ႇတႄႉ ဝႃႈၼႆ။ ဢၢႆႈၵူမ်းၵေႃႈ မႃးယူႇၽၢႆႇၼႆႉ ပႃးပၼ်ၼႃႈဢၢႆႈၸွႆႉ ၵမ်းၽႂ်ၵမ်းမၼ်းဢိူဝ်ႈ ဢၢႆႈၸွႆႉ မိူဝ်ႈၵႆႈမႂ်းႁဵတ်းႁႂ်ႈၵဝ်ၺႃးၵိၼ်ယွၼ်ႉမႂ်း ၵမ်းမႂ်ႇမႂ်းတေလႆႈၺႃးၵိၼ်ယွၼ်ႉၵဝ်ဢိူဝ်ႈ ဝႃႈၼႆ။ ပီႈသၢင်ႇၼႆႉၵေႃႈ ၸႂ်လမ်ၼႃႇယဝ်ႉႁေ မၼ်းၸႂ်ႈၽႂ်ၼႆ မႃးဢဝ်ၶွင်ဢဝ်တူင်ႈၼႃႇ ယူႇယူႇ ၵႅပ်ႈမႃးလၵ်ႉဢဝ်ႁင်းၵဝ်ႁေၼႃႇ လႆႈမႃး ဝႃႈၼႆ။ ဢၢႆႈၸွႆႉၵေႃႈ လႅၼ်ႈပၢႆႈၵေႃႈ ဢမ်ႇပူၼ်ႉႁေ ဢၢႆႈၵူမ်းသမ်ႉ ၶႂ်ႈၶူဝ်ၶိုၼ်းယဝ်ႉ ၵမ်းမႂ်ႇတႄႉ ၵမ်းၽႂ်ၵမ်းမၼ်း ဝႃႈၺႃးၵိၼ်ၶိုၼ်းယဝ်ႉ ၸွႆႉ ၵမ်းမႂ်ႇတႄႉမႂ်း ဝႃႈၼႆ။ ဢၢႆႈၸွႆႉၵေႃႈ ၺႃးမတ်ႉဝႆႉ ၺႃးပီႈသၢင်ႇၶူဝ်းလၢႆးၼႆႉ ၶိုင်ၵၢၼ်မၼ်းပႅတ်ႈ။